I got supplies. Awesome. လၢႆးသၢႆးပီႈလီၶႃႈ မႂ်ႇသုင်ၶႃႈ။ မီးၵူၼ်းၶဝ်ႈမႃးပၼ်ႁႅင်းၼႂ်းၶွင်ယူႇထုပ်ႉ ၼႂ်းၾဵတ်ႉပုၵ်ႉ မီးၵူၼ်းတူၺ်း ၶဝ်ႈမႃးၼႂ်းၽဵတ်ႉ ၼႂ်းယူႇထုပ်ႉၵေႃႈၼႆႉ ၼႂ်းၾဵတ်ႉပုၵ်ႉ ငိုၼ်းၵေႃႈဢမ်ႇလႆႈၼႃႇ။ ၵႃႈၼႆႉ တတ်းတေႃႇဝီႇတီႇဢူဝ်ႇၼႆႉ ပဵၼ်ၼိုင်ႈပုၵ်ႉၼႆႉ ပဵၼ်ၸူဝ်ႈမူင်း ၸူဝ်ႈမူင်းၼႃႇ။ ပေႃးတတ်းၶႅမ်ႉဢိတ်းၼႃႇ 2 ၸူဝ်ႈမူင်း။ မႃးႁႃလူတ်ႉမႃး ႁႃလူတ်ႉမႃး ႁႃလူတ်ႉမႃး တၢင်းလႂ်မီးလူတ်ႉၵေႃႈ ဢၼ်လႅၼ်ႈၼႃႇ။ လူတ်ႉမႅင်း ဢေႃႈ ၼႆႉ ၶႃႈၼႃႇ မီး Watch out ၶႃႈၼႃႇ။ ဢူဝ်ႈ ဢၼ်လႅၼ်ႈ ၶႃႈၼႃႇ မႃးလႄႈ ၶီႇလူတ်ႉလမ်းယီႈဢဝ်ဝႃႈ သၢႆးသၢႆး မႃး Let's go. မႄႈသီၼႆႉ မၼ်းပိုတ်ႇမႅၵ်ႉၶႃႈၼႆႉ။ ပိုတ်ႇ ဢေႃႈ ပိုတ်ႇတၢင်းၶႃႈ မႃး ၵႆၵၼ် လဵဝ်ၵၼ်ပိၵ်ႉ။ ၺႃးၵူၼ်းၵေႃႈ လႆႈပတ်ႉတၢင်းၼႃႇ။ လူတ်ႉၼႆႉ မိူၼ်ထိူင်းထိူင်းႁႄႉဝႃႈ မိူၼ်ထိူင်းဢၼ်ၼႆႉဝႃႈ။ ႁူၺ်း ႁူၺ်း မီးၵူၼ်း။ Enemies ahead. ယႃႇတူၵ်း ယႃႇတူၵ်းႁႂ်ႈၵေႃႉၼႃႈ၊ ယႃႇတူၵ်းႁႂ်ႈၵေႃႉၼႃႈ၊ ယႃႇတူၵ်းႁႂ်ႈၵေႃႉၼႃႈ။ ၵတ်ႉၵၢင်ႇ မီးၽႂ်လႆႈငိၼ်းသဵင်ဢႃႈ မိူဝ်ႈၵႆႈၼၼ်ႉ။ မီး 16 သီၼႃႇ။ သွင် 26 တၢႆ။ ၶဝ်လႅၼ်ႈမႃး ၶဝ်လႅၼ်ႈမႃး။ မီးၼႆႉ မီးၼႆႉ ၼႆႉ မီးၵူၼ်း မီးၼႆႉ ၼႆႉ။ Watch out! ၸဵပ်းဢၼ် ဢေႃႈ မႃး ယႃႇၽၢတ်ႇၵၼ်ၵႆၼႃႇ။ မၢႆ 2 သတိ ၽၢႆႇသၢႆႉၽွင်ႈၼႃႇ။ ၽၢႆႇသၢႆႉၼႆႉ မၼ်းတေပဵၼ်မႃးၼႆႉ။ မၼ်းၸၼ်ၶၢဝ်းယၢမ်းပၼ် ဢူၺ်းၵေႃႉၼႆႉ။ Help! ႁိူၺ်း တၢင်းပုၼ်ႉပွႆႇမႆႉၼၼ်ႉ။ မၢႆ 3 မၢႆ 4 ၼၼ်ႉၼႃႇ။ Enemies ahead! ၼၼ်ႉ တၢင်းလင်ႁဝ်းမႃးတႄႉၼႃႇ ဝႃႈၼႃႇ။ တၢင်းလင်ႁဝ်းမႃးတႄႉၼႃႇ ဝႃႈယဝ်ႉ။ ၺႃးၼႆႉ။ ဢဝ်ၼႂ်းႁိူၼ်းၼႆႉ။ ၺႃးၵၢင်ၼႆႉလႄႈ။ ၺႃးၵၢင်။ Enemies ahead! Help! ဢၼ်ၼၼ်ႉၼေႃႈ ဢၼ်ၼၼ်ႉပဵၼ် ဢၼ်ၼၼ်ႉၼေႃႈ။ ဢၼ်ၼၼ်ႉလႄႈ။ ၶွင်ၼၼ်ႉလႄႈ။ မႃး မႃး ၵၢၼ်ၶဝ်ႈမႃး မႃး။ ပႆယဵၼ်ၼႆလွႆၼႃႇ မၼ်းထမ်ၸၢင်ႈလွႆၸွႆႈ။ ၼႆႉ ဢွၵ်ႇၼွၵ်ႈလႃးလႃး မႃးတီႈၼႆႈ။ Thank you. ဝႃႈ မၢႆ 3 ယႃႇၼၼ်ႉလူမ်ႉၼႃႇ။ မႃးမီးလႆႈယႃႇၼၼ်ႉ။ Thank you. ဢူဝ်ႈ တမ်းယႃႈၼမ်ၼမ်ၵၼ်ၼႃႇ။ လူမ်ႉမႃးၶႃႈ ၸမ်လူမ်ႉမႃးယဝ်ႉ မႃးတႄႉၵၼ်ၶႃႈၵေႃႈၼႃႇပီႈ။ ပႆၶႃႈ ပိူမ်ႈယႃႈ။ မီးတႄႉၵၼ်ၶႃႈ။ ၼႃႈမႃးၶဝ်ဢႃႈ ဢဝ်ၸႂ်မႃးသၢမ်မႃး။ မီးတႄႉၵၼ်ၶႃႈ။ ယဝ်ႉ ယဝ်ႉ ယဝ်ႉၶႃႈ။ ယူႇသမ်ႉသမ်ႉမႃး ယူႇသမ်ႉသမ်ႉမႃး။ မႃးလႄႈ။ ဢဝ် ၶိုၼ်းထႅင်ႈသၢမ်တူဝ်။ Help! ဢူၺ်း သုင်ၶႃႈပီႈ 100 100။ ဢူၺ်း မၼ်းမႃးဝႃႈ မၼ်းမႃးဝႃႈ။ ႁိူၺ်း တၼ်းၼႆႉမႃးၼႆဝႃႈ။ ဢူဝ်ႈ။ တင်းမူတ်း။ ယိင်းၵၼ်သွင်ၶေႃႈလႄႈ မေႃၶဝ်ၼွင်ၸိူၵ်ႈမႃးၼႃႇ ၶဝ်လႆႈၸိူၵ်ႈ။ ၼႆႉလႆႈဢႃႇၽေးလႄႈၶႃႈ ယိၼ်းၸူမ်းၶႃႈ။ FB ပဵတ်ႉ ဢၢႆႈမၢႆ 2 ၼႆႉ ဢူဝ်ႈ ယႃႇမႃး ဢေႃႈ ၾဵတ်ႉပုၵ်ႉလႃႇ ၾဵတ်ႉပုၵ်ႉ မီးၽူႈပၼ်ႁႅင်းဢႃႈ။ တီႈတႃႇၶႃႈ ယိၼ်းၸူမ်းၶႃႈ။ ႁႃႉ။ လေႃႇသတြိမ်းၼႂ်း ယူႇထုပ်ႉဝႆႉယူႇ ၼႂ်းၾဵတ်ႉပုၵ်ႉ ဢမ်ႇလႆႈငိုၼ်းၼေႃႈမေႃႈ။ ၼႆႉလီၼႃႇ ဢဝ်ၵႆႇလွတ်ႈလႆႈမႃးႁဝ်း။ ဢၼ်ၼၼ်ႉၼႃႇ ၵၼ်ၼႆႉ မၼ်းယင်းပိတ်ႉဢဝ်သေၶႃႈၼႃႇ။ သီႇၵေႃႉ သီႇၵေႃႉတေႃႇၼိုင်ႈၵေႃႉၼၼ်ႉၼႃႇ။ သွင်ၶႃႈ။ သွင်ၶႃႈ ၶဝ်ယိပ်း လုၵ်ႈသွင်ၶႃႈ သွင်ၵေႃႉ။ Let's be friends. ၶဝ်သီႇၵေႃႉ ၶဝ်ၶိုတ်းသၢမ်ၵေႃႉဝႆႉမိူၼ်ၵၼ်ၼႃႇ။ တူဝ် ႁဵတ်းၼႆ လၢႆၵဵမ်းၼႃႇၼႆႉၼႃႇ မိူဝ်ႈတေယဝ်ႉ ၸုမ်းႁဝ်းၶႂ်ႈၶဝ်ႈဝႆးတီႈလႂ်။ ႁႃႉ ယူႇၼိူဝ်ႁိူၼ်းမၼ်းသမ်ႉ ယူႇၼိူဝ်လွႆၼွႆႉ ၼိူဝ်လွႆ ၸၢင်ႈယိုဝ်းတီႈသုင် ဢွၼ်ယူႇလႆႈ ယူႇတီႈ သုင်။ မၼ်းလႆႈ ၼွႆႉ ႁႂ်ႈၶဝ်မႃးႁႃ။ ဢဝ် မႂ်ႇ ဢဝ်မႂ်ႇ ဢဝ် လိူၼ်ၶိုၼ်ႈလုၵ်ႈယိုဝ်းပၼ်ၼႆ။ ၵမ်းၼၼ်ႉ ဝၢင်းၽႅၼ်မႂ်ႇ။ တၼ်းႁၢၼ်ႉ ပေႃးတၼ်းမႃးတႄႉ။ ၼႂ်းယူႇထုပ်ႉၶႃႈၼႃႇ ပေႃးဝႃႈဝီႇတီႇဢူဝ်ႇမၼ်းၸႅင်ႈဢႃႈ မၼ်းၼဵၵ်းသႂ်ႇတီႈတင်ႈၶႃႈမၼ်းၼႃႇ ပေႃးယဝ်ႉၵေႃႈ မၼ်းတေမီး 780 ၼႆႉ 1080 မၼ်းလႆႈထိုင် 1080 ပုၼ်ႉၶႃႈၼႃႇ။ တၢင်းသဵင်မၼ်းၶႃႈၼႃႇ မၼ်းလႆႈသုင်သုတ်းၶႃႈၼႃႇ သုင်သုတ်း 1080 60 ၾရဵမ်းၶႃႈ သုင်သုတ်း 1080 60 ၾရဵမ်း မၼ်းတေ ဝႃႈမိူဝ်ႈတႄႇမၼ်းတႄႉ မၼ်းတေပၼ် မၼ်းၼႅတ်ႉဢမ်ႇႁႅင်းၵေႃႈ မၼ်းတေလႆႈမွၵ်ႈ 360p ပေႃးၼႅတ်ႉႁႅင်းဢိတ်းၵေႃႈ 480p ၶႃႈၼႃႇ။ ပေႃးၼႅတ်ႉႁႅင်းၶိုၼ်ႈမႃးဢိတ်းၵေႃႈ သမ်ႉတေလႆႈ 720p။ I got five eliminations just now. ၵူၼ်းၼႅတ်ႉႁႅင်းႁႅင်းၵေႃႈ ၵူၼ်းၼႅတ်ႉႁႅင်းႁႅင်း ႁႂ်ႈလႆႈ 1080 ၼႃႇ။ I made the top three just now. ဢဝ်မႂ်ႇ ၵမ်းလႂ် ၵမ်းလႂ်ၼႆႉ တီႈထႅမ်ၸရၢႆးၼႆႉ ၵၢင်ဝၼ်းၼႃႇ မၼ်းၼၼ်ႉၼႃႇ 10 မူင်းၼႆႉ တီႈၼႂ်းမိူဝ်ႈ 8 မူင်း 2 ၸူဝ်ႈမူင်း ပႆႇလႆႈၵႆတူဝ်ၼႃႇ။ ၸႂ်ႈၶႃႈ တၢမ်တီႈတႆးဢဝ်ၵႂႃႇၵႂႃႇ။ ဢၼ်ၼႆႉ ၶီႇလူတ်ႉလႆႈလမ်းယိုဝ်းမူတ်း ၼိုင်ႈတီႈ။ ပိူၼ်ႈၵေႃႈလူင်းႁႃၶၢမ်ႇတၢင်းႁူဝ်။ ဢဝ် လူင်းမႃးၵွၼ်ႇ တေဝႆႉႁႂ်ႈၼႆႉ။ မၼ်းၶၢႆလူင်းၼႆႉ လႄႈၶႃႈ မၼ်းၶၢႆလူင်းၼႆႉ သိုပ်ႇပၼ်ပၼ်ၼႃႇ ပဵၼ်ၶၢႆပႆသိုပ်ႇပၼ်။ သိုပ်ႇပၼ်ႁိုဝ်။ ၼမ်ပႆႇတၢႆ ဝႆႉၶႂ်ႈသိုပ်ႇပၼ်မေႃႈ။ မၼ်းၵႆႉႁၼ်ၼူဝ်ႇတီႇၵွင်လႄႈဝႃႈ။ ၼႆႉ မၼ်းၵႆႉႁၼ်ၼူဝ်ႇတီႇၵွင်လႄႈ ပဵၼ်ၸိူင်ႉၼႆ။ ဢဝ်ၵၼ်ၼႃႇ။ တၢႆႁႅဝ်ၵၼ်။ ဢူၺ်း မႃး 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 သဵင်တိၼ်မီးၼႆႉ။ Watch out! သဵင်တိၼ်မီးၼႆႉ။ ပွတ်ႇတူၺ်းဢေႃႈ။ ပွတ်ႇတူၺ်း။ ၼႃႇ ၵူၼ်း။ Enemies ahead! ဢၢႆႈ ၼိူဝ်လင်ၶႃး ၼိူဝ်လင်ၶႃး။ ဢူဝ်းႁူဝ်း လဵဝ်မႅတ်ႉလႄႈဝႆႉမေႃႈ။ ၼႆႉၶႃႈ။ မႃးလႄႈ သုမ်းႁဝ်း သုမ်းႁဝ်းဝႃႈ ဢိူဝ်ႈ။ Help! ဢိူဝ်ႈ ၶူးမႃးႁၼ်ပႆၶႃႈယူႇ။ မၼ်းၼႆႉ ၽူႈမႃး မၼ်းမီးလႄႈ ၼႆႉလင်ၶႃးႁႃႉ။ မၼ်းဢၢပ်ႈလူင်းဢဝ်ဝႃႈ။ ဢေႃႈ မီးဢေႃႈ ပၢႆႈဝႆႉယူႇ။ လူင်းဢဝ် မၼ်းပၢႆႈ တၢင်းတႂ်ႈၼႆႉၵေႃႈ။ မီးမွၵ်ႈ ဢေႃႈ မီးၼႆႉ မီးၼႆႉ မီးၼႆႉ။ Watch out! Help! ဢူၺ်း မီးလိူဝ်ၼၼ်ႉ။ သိုဝ်ႉ မႃးလင်ၵေႃႈလႆႈၼႃႇ။ ၸွင်ႇ မႃးၸွင်ႇ။ မၼ်းမီးၼိူဝ်လင်ၶႃး ပီႈလီ။ မႃးၸွင်ႇ။ ႁႃး ဢေႃႈ။ မီးၼိူဝ်ၶႃးၼႃႇ။ ဢဝ်ဝႆႉယဝ်ႉဝႃႈၼႆဝႃႈ။ ၸွႆႈၵၼ်ၵမ်းၼႆႉ မၢႆသွင်။ မႃးတၢင်းၼႆႉ။ ช่วยด้วย မၼ်းလႆႈၶႃႈ သိုဝ်ႉမႃးလင်။ ၶဝ်ၵိုတ်းလပ်းပိုတ်ႇတီႈၵႂႃႇ။ မီးၶွင်လူတ်ႉၼႃႇၶႃႈ။ ဢူၺ်း မၼ်းၶိုၼ်ႈမႃးလင်ၶႃႈ။ Thank you. Awesome. မၼ်းတႄႉ သၢမ်မီႇလိူတ်ႉၶႃႈၼႃႇပီႈ။ ၶိုၼ်ႈမႃးလႄႈဝႃႈ။ ဝႆႉၼိူဝ်ၶၢင်ႈဝႆႉယူႇ။ ၸိပ်းႁၢႆ။ ဢူဝ်ႇၶေႇ ဢူဝ်ႈ မီးသွင်တူဝ်လႄႈလႃႇ။ ၵွင်လင် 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 မႃးၼႆႉ မႃးၼႆႉ ၼႆႉမၼ်းလႆႈ မႃးၼႆႉ မႃးၼႆႉ ပိူၼ်ႈမႃးပႂ်ႉယိုဝ်းၼႃႇ ယိုဝ်း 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 ဢိူဝ်ႈ ယိုဝ်း။ Awesome. မီးယႃႈယိုဝ်းၼႃႇ။ Thank you. I got supplies. ၸႂ်ယဵၼ် ၸႂ်ယဵၼ် ၸႂ်ယဵၼ်ၼႃႇ။ ပွတ်ႇၽႆးဢႃႈ။ မၼ်ႈၸႂ် မၼ်ႈၸႂ် မၼ်းယိုဝ်းယွၵ်ႇၶႃႈၼႃႇ။ တႄႉ မၼ်းယိုဝ်းႁွင်ႉၼႆၼႆႉ။ မၼ်းၵႂၢင်ႈလႅဝ်ႉ။ မၼ်းမီးၽၢၵ်ႇလၢင်းပုၼ်ႉၼွၵ်ႈၶူဝ်းၼၼ်ႉ။ ယိုဝ်းႁွင်ႉၼႆႉ ပွတ်ႇယွၵ်ႇၼႆႉ။ ၼၼ်ႉ ဝႃႈယဝ်ႉ။ ဢိူဝ်ႈ မီးလႃႇၼႆႉၶႃႈ မႃးၼႃႇ။ မီးတီႈႁူႉ ဢိူဝ်ႈ။ ယူႇလႂ်ၶႃႈပီႈ။ မီးၸဵင်ႇႁူႉၼႆႉၼႃႇ။ Watch out. လင်ၶႃႈၼႃႇ။ ศัตรูข้างหน้า လူင်းဢၢႆႈ လူင်း လူင်းၶႃႈၵွၼ်ႇ။ Awesome. မီးပီႈၼွင်ႉ ပႆ ဢေႈ ၼႆႉ ဢႅင်ႇၵေႃႈ ဝႃႈၵူၼ်းၼႆႉ။ ဢေႈ ယီႈမၼ်း တၢင်းဝႆႉၼႃႇ ယီႈမၼ်းတၢင်းပႆလူမ်ႉထႅင်ႈဝႃႈ တေလႆႈယီႈယူႇဝႃႈ မၼ်းၶိုၼ်ႈမႃးယီႈပၼ်ပၢတ်ႈၼႆၵမ်းဝႆႉ။ ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်ၶႃႈ ပီႈပေႃႈၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ ပေႃးလွႆးလွႆး ပေႃးလွႆးလွႆး ႁဝ်းၵူၼ်းလဵၼ်ႈတႄႉ တႄႉဝႃႈလဵၼ်ႈလွႆးလွႆးဢႃႈ။ ယၢပ်ႇၸႂ်ပီႈၼွင်ႉတႆး။ ႁိုဝ်ဝႃႈ မၼ်းပႆႇၺႃးၵမ်ႉတၢမ်မွတ်ႇၼႃႇ မၼ်းတႄႉၼႆႉ။ ဢဝ်ၼႃႈထိုင်ၵွၼ်ႇ။ ၸမ်ၸမ်မၼ်းၼႃႇ ၸုမ်းႁဝ်းၼႃႇ။ မီးၽႅၼ်။ ဢဝ်ပႃးၵူၼ်း ႁႄႇလူဝ်ႇ ႁႄႇလူဝ်ႇ။ ၵူၼ်းၵေႃႈ မေႃယူႇလီဝႃႈ ႁၵ်ႉမိုဝ်းပႅတ်ႈၼႃႇ။ I got supplies. ၽွမ်ႉၼႆမႃး တိတ်းလူတ်ႉဢႃႈ သႅင်မႆႈၼႃႇ သႅင်ဝႆးၼႃႇ။ ဢဝ် ပိူၼ်ႈလႆႈတေမီးပၢႆး ႁၼ်ၼႆႉ သွင်ပွမ်ႉ မၼ်းလၢႆၼႆႉ။ ႁႂ်ႈမဵၼ်ၼႃႇ ႁႂ်ႈမဵၼ်ဢႃႈ လႄႈဝႃႈ လႄႈဝႃႈၼႃႇ။ Get in, help! ဢီႈၵူၼ်းၼႆႉၵႂႃႇ။ ၼၼ်ႉၼႃႇ ယိုဝ်းၼၼ်ႉ တူဝ်လဵဝ်ဝႆႉၼၼ်ႉ တူဝ်လဵဝ်ဝႆႉ ယိုဝ်းလႆႈၼၼ်ႉ။ မီးၽယီႉၵွင်ႈ။ Awesome. ဢၢႆႈၵွင်ႈဢၼ်ယူႇၸိူင်ႉၼႆၼႃႇ ၼႂ်းၶီႈၼႆႉၼႃႇ သတိၼႃႇ ယိပ်းၶွင်။ ၼၼ်ႉ ဝႃႈယဝ်ႉ ဝႃႈယဝ်ႉ။ Watch out! ထမ်ႇမယဝ်ႉမူႇ။ ၶိုၼ်ႈသၢတ်ႇပၼ်ပီႈလီမီး။ Help! ၼၼ်ႉၼႃႇ ၼၼ်ႉၼႃႇ။ Watch out! Marked a location. Awesome. I'm really sorry. မႃး မႃး မႃးၸွႆႈ။ တမ်ႇတၼ်းယဝ်ႉၼႆႉ။ Thank you. ဢူဝ်ႈ ပုၼ်ႉ တႃႇၸုမ်းၶဝ်ၶၢမ်ႈ ၸုမ်းၶဝ်ယူႇႁႂ်ႈပုၼ်ႉၼၼ်ႉ။ Help! ဢူဝ်ႈ မီးတၢင်းၶၢင်ႈ မီးတၢင်းၶၢင်ႈ။ Awesome. Thank you. မႃးၸွႆႈၵၼ်ၼႃႇ လုၵ်ႉၶိုၼ်းၶၢႆႉတီႈၼႃႇ တီႈၼႆႈမၼ်းလီယဝ်ႉၼႃႇ။ ပႆႇၶၢႆႉတီႈ တေပႆတီႈၼႆႈ ၵူတ်းပႆၵၼ်။ Thank you. မႃး ၶိုၼ်ႈလူတ်ႉ ၶိုၼ်ႈလူတ်ႉမႃး။ ၶိုၼ်ႈမႃး ၵေႃႈ ၵေႃႈမႃး။ ၼႃႇ ဢဝ်မၼ်း တူၺ်းတေၸွႆႈၵူၼ်းၶဝ်။ ၶဝ်ႈမႃး ၶဝ်ႈမႃး ၶိုၼ်ႈ ၶိုၼ်ႈ ၶိုၼ်ႈ။ လိူဝ်ၶိုၼ်ႈ။ ၶွင်ၼၼ်ႉ။ Marked a location. မၼ်းမႃးလင်။ Watch out! မႃးၼႆႉ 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 မႃးသီႇ။ ဢႃႈ လူၺ်ႈ။ တဵင်ႈတူဝ်ၼႆႉ မႃး ဢူၺ်း ၶဝ်ႈမႃး။ ဢူဝ်း။ Don't give up. မႃးသွင်ၼႆႉၼႃႇ။ Teammates can still recall you. တၢၼ်ႇၼႆႉ ယိုဝ်းတေမႃးၵႆဢဝ်။ Awesome. Awesome. တွၼ်ႈၼၼ်ႉ တေၶႅၼ်ႇၶူတ်ႉယၢမ်းၼႆဝႃႈ။ I'm recalling a teammate. ဢလူဝ်း။ Thanks. ပဵၼ်ၼႅၼ်ႈၸွၼ်ႇၼႃႇ။ သေလႅင်းၵေႃႈ ပဵၼ်ၸၢၼ်ႈၼႆႉၼႃႇၼႆႉ။ မႂ်းဝႃႈ ငိုၼ်းၽူင်းမူတ်းယူႇ။ ဢူဝ်း ယမ်ယမ်မႃးၼႆႉ။ မႃးယူႇလီ။ ဢလူဝ်း ၼႆႉ တူဝ် Awesome. မႂ်းတူၵ်းသူၼႃႇၼႆႉ။ ဢဝ်တိုၵ်းၵူႈပီၵိၼ်တူၺ်းဝႃႈ။ မႃး ၶိုၼ်ႈလူတ်ႉမႃး။ Enemies ahead. ၵူၼ်းႁၢႆမၼ်းလႄႈ။ ၼႃႈ မိူၼ်ၵၼ်ၼၼ်ႉလႄႈ တိုၵ်းသိူဝ်ၶႃႈ။ ႁူၺ်း တၢင်းပုၼ်ႉၼႆႉ။ သလႅမ်ႇပႃႇၼမ်ႉယိုၼ်ႉ။ Enemies ahead. မႃး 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 လူတ်ႉၶဝ်ႈၶျၢတ်ႈဢဝ်မႃး။ တူဝ်တၢင်းလႂ်ၼၼ်ႉ မၼ်းၵေႃႈမီးၼၼ်ႉလႄႈ။ Enemies ahead. ၽၢႆႇသၢႆႉၼၼ်ႉၵေႃႈမီး မိူၼ်ၵၼ်ၼႆႉ။ ၶၢင်ႈၼႃႈၼၼ်ႉၵေႃႈမီးၼႃႇ ဢၼ်တူဝ် တီႈၼႆႈၵေႃႈမီး။ Watch out. ဢူဝ်း တူဝ်တၢင်းပုၼ်ႉၼႆႉ တၢင်းၼႆႉၵေႃႈ Enemies ahead. ၼၼ်ႉ ဢူၺ်း တီႈၼႆႈ မႃးၵိၼ်ၼၼ်ႉလႄႈ။ Watch out. ၸဵပ်းဢၼ်ၼၼ်ႉ။ Help. ယႃႇဢွၵ်ႇ ယႃႇဢွၵ်ႇ။ ထွႆမႃး ထွႆမႃး မႃးသၢမ်။ Help. ဢူဝ်ႈ မၼ်းယူႇ မၼ်းယူႇ။ Awesome. ပူတ်း ပူတ်း။ ပႂ်ႉၵမ်း လီလီ ပႂ်ႉၵမ်းၼႃႇ။ ဢူဝ်ႈ တႄႉမႃးသီႇၼႃႇ။ ဢၵျေႃႉလူမ်ႉၵူႈၵူႈၼႆႉၼေႃႈ။ Thank you. ပႆၵိၼ်ပႆၶႃႈ။ Thank you. Thank you. Thank you. မီးမၢၵ်ႇၵွၼ်းႁဝ်းဝႃႈ ဢဝ်မၢၵ်ႇၵွၼ်းမႃးၽွင်ႈၼေႃႈ ၵဵပ်းၶွင်ဢိတ်း။ မီးၵႄႈ။ ၵွႆးပၼ်လိူတ်ႈဢိတ်း။ မီးယႃႈဝႃႈ။ ဢေႃႈ ဢဝ်ငိုၼ်းသိုဝ်ႉပႆလီ။ ဢူဝ်ႇၶေႇ ဢူဝ်ႇၶေႇ။ Awesome. ဢၢႆႈၸွမ်းမီးလဵၼ်ႈဢိတ်း။ မီးယႃႈၵႂႃႇၼႆႉ ၽႂ်ဢမ်ႇလိူဝ်ႁႃႉ။ Help! I need a muzzle. လိူဝ်ၵၼ်ၼႆႉ လိူဝ်။ မၼ်းမီးယႃႈၼႃႇ။ မီး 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 မီး။ မႅင်ႇၵၼ်ၸႂ်ႉၽွင်ႈၵႂႃႇ။ မႃးၵၼ်ၼႆႉ ၵၼ်။ Thank you. ဢဝ်တူဝ် ဢဝ်တူဝ် ဢူဝ်ႈ မႅင်ႇဢိူၺ်း ၽၢႆႇတၢင်း ၽၢႆႇသၢႆႉမိုဝ်းၼႆႉ မႃးသီႇ ယႃႇယူႇၼႆႉ ယႃႇယူႇၼႆႉ မၼ်းလႆႈ။ ၶိုၼ်ႈၼိူဝ်ႁိူၼ်းယႂ်ႇ။ သွင်ႇႁႂ်ႈ သွင်ႇႁႂ်ႈ ဢဝ်ၵႃးဢွၵ်ႇ။ မီးတၢင်းၼႂ်းၵေႃႈမီးၼႃႇ မႆႈထၢမ်။ လႄႈ မၼ်းမီးၼႆႉ မၼ်းၼႃႇ တူဝ်ၼႃႇ။ ပွင်ႇလႆႈ ၵေႃႈမႆႈတႄႉၵူၺ်း။ ၽႃႈပိၼ်ႇတႄႉယဝ်ႉ။ ဢေႃႈ ၶဝ်ႈဝႄႈတူဝ်ၼေႃႈ။ Get in the car. Help! Get in the car. Get in the car. ဢၼ်ၼၼ်ႉ ထႅင်ႈသီႇမူတ်း။ Watch out! သမ်ႉလႃႈ လဵဝ် သမ်ႉလႄႈ သၢမ် သမ်ႉလႄႈ။ သမ်ႉပႅတ်ႈလႄႈ သမ်ႉပႅတ်ႈလႄႈ သမ်ႉပႅတ်ႈလႄႈ။ ဢဝ်ၼၼ်ႉ သမ်ႉ ယႃႇ သူၵေႃႈပဵၼ်ပွတ်ႇလႃႈ။ တူၺ်း တူၺ်း ၶိုင်ႁႂ်ႈၵၼ်လႆႈ။ ႁႂ်ႈၽူႈပၼ်ႁႅင်း။ ယူႇတီႈၵၢင်ႁၵ်းၼႆႉၵၼ်ၼႃႇ။ လွမ်ႉမႆႈမႆႈ။ ၽူၵ်ႈၼႆႉၼႃႇ။ ၵႃႈ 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 ၵႃႈ။ Watch out! ဢဝ် ယိုဝ်းၵႂႃႇ တေလီၵွၼ်ႇ။ ပႆယိုဝ်းၵႂႃႇလႆႈ။ Help! Watch out! ပႆၶႂႃ ပႆၶႂႃ ပႆၶႂႃၼႃႇ မႃးၼၼ်ႉ မႃးသၢမ် ပႆၶႂႃၼႃႇ။ Watch out! ပႆၶႂႃ တေယိုဝ်းတၢင်းလင်ၼၼ်ႉၼႃႇ။ ပႆၶႂႃ ပႆၶႂႃ။ ဢူၺ်း ယင်းဢမ်ႇပဵၼ်မႄႈၶႃႈဝႃႈ။ ပိုတ်ႇတူၺ်းၵၼ် ပိုတ်ႇတူၺ်းၵၼ်။ ၼႆႉၼႃႇ ပႆၶႂႃ ပႆၶႂႃ တေမႃး ဢၼ်ၼၼ်ႉ ၵၢင်ၶိုၼ်ႈတွင်ႉမူတ်းလႄႈ ၵေႃႈႁႂ်ႈၼမ်ၼႃႇ။ မႂ်ႇ။ ဢၼ်ၼႆႉၶႃႈ ပေႃးၵွၼ်ႇၼေႃႈ ပီႈလီ။ ဢူဝ်ႇၶေႇ ဢူဝ်ႇၶေႇ။ ဢၢႆႈတွႆႇမူတ်းဝႃႈၵမ်းၼႆႉ။ ဢူဝ်ႈႁူဝ်ႇၼႃႇ။ I made the top three just now. Good luck, mates. I made the top three just now. Awesome. ပႃႇတီႇ မီးယိၼ်းမၼ်းၼမ်။ ၸႂ်ႈ။ ဢူဝ်းႁူဝ်း တွၼ်ႈၼႆႉဝႃႈ မၼ်းတၼ်းၶဝ်ႈၼႂ်း ပၢႆႈလႄႈ။ ဢူဝ်ႇၶေႇ တူဝ်မၼ်းၼႃႇ။ Help! မၼ်းတၼ်းမီးၵွင်ႈ။ I am sorry ဝႃႈ မၼ်းတၼ်းလႆႈမႃး။ Help! ယင်းပႆႇဢွၵ်ႇမႃးၼႃႇ မၼ်းၵၼ်မႃး ၵၼ်မႃးၼႃႇ။ Marked a location. ၵၼ်မႃးလႃႈ။ Marked a location. မႃးၼၼ်ႉ တေယိုဝ်းၵူၼ်း။ မႃး မႃး။ Thank you. မႃး မႃး။ Awesome. တၢင်းၼႆႉၵွၼ်ႇၼႃႇ တူဝ်ၼႆႉ။ တီႈလူတ်ႉမၼ်းလၢႆၵူၺ်း။ လူင်းၽိတ်းတီႈ လူင်းထိူင်း။ ၵိုတ်းတဵတ်ႈၼႆႉ မူတ်းပိတ်းဢႃႈ။ မႃးလႃႈ။ ပႃးတီႈၵဝ်ႇထႅင်ႈၼႃႇ။ It is showtime. မူင်းၶိုင်ႈ။ ဢႃႈ မီးထႅင်ႈၼႃႇ။ ပႃးၵူၼ်းလူင်းသွင်တီႈ ၵူၼ်းလူင်းသွင်တီႈ။ ၶဝ်ႈၵမ်းၼၼ်ႉလႄႈ ပဵၼ်ၼၼ်ၵေႃႈပဵၼ်လႃႈ။ လူင်းတဵင်ႈဢဝ်။ Help! ဢူဝ်းႁူဝ်း ယိင်းလူမ်ႉမေႃႈၵေႃႈၼႃႇ ၼမ်ၼမ်မေႃႈ။ Don't give up. Your teammates can still recall you. တၢင်းလင် တၢင်းလင်မႃးသီႇ မႃးႁိၼ်ၼႃႇ တၢင်းလင်ၼႃႇ။ Fall back to safe zone. ၵႃႈလႂ် ၵႃႈလႂ်။ Help! ဢေး မၼ်းၸႂ်ႈတၢင်းလင်လႄႈ ယူႇၼႃႇ။ မၼ်းၵႆႉတၢင်းလင်မီးၼႃႇ။ ဢၼ်ၼႆႉ ဢၼ်မၼ်းၵႆႉ I'm recalling a teammate. Recall tower marked. Thanks. ဢူဝ်ႇၶေႇ တႃႇပႅတ်ႈလႄႈ။ Watch out! ယႃႇႁႂ်ႈၶဝ်ႈၼႃႇ ယႃႇႁႂ်ႈၶဝ်ႈၼႃႇ။ Please recall me. ယူႇသမ်ႉသမ်ႉဝႆႉႁႃႉ ယူႇသမ်ႉသမ်ႉဝႆႉႁႃႉ။ I got supplies. Please recall me. ဢႃႈ ၶႃႈၶႂ်ႈလဵၼ်ႈၵျႃႉ ဢမ်ႇမီးၽႂ်သုၵ်ႉသႃႇၼႆၼႆႉ။ Help! ပလီသုၵ်ႉၶႃႈၵမ်းလူး။ လႆႈမၼ်းတႄႉၼႆႉၵေႃႈ။ Watch out! I'm recalling a teammate. Thanks. Awesome. I got supplies. မူတ်းၼႆႉ မႄႈမူတ်းၼႆႉၼႃႇ ၵူၼ်းၼႆႉ။ ၼႆႉ တၢင်းၼႃႈယိုဝ်းၼႃႇ။ ႁႂ်ႈၶဝ်ၶိုၼ်းၸွႆႈၵၼ်လူင်းမႃး။ မၢႆသီႇ မၼ်းတဵပ်းဢႃႈ မၢႆသီႇ။ Watch out! ၼႆႉလႄႈဝႃႈ။ မၼ်းတေယူႇတၢင်းၼႂ်းပုၼ်ႉၼႃႇ။ မႃးသိမ်းႁၼ်ၼၼ်ႉၼႃႇ ယိုဝ်းႁၼ်ဢိူဝ်ႈ။ Thank you. ယူႇလႂ် ယူႇမႃးထႅင်ႈၵူၺ်း။ ၶွင်လႂ်မူတ်းဝႃႈ။ ဢေႃႈ ယူႇၼိူဝ်လွႆ ယူႇၼိူဝ်လွႆ မီးၼႆႉ မီးၼႆႉ။ Marked a location. Watch out! Help! မႃးသီႇႁႃႉ ဢဝ်ၵေႃႉလဵဝ်ႁႂ်ႈၼၼ်ႉတီႈႁႃႉ။ Watch out! ၼႆႉ တၢင်းလင်ၵေႃႈမီး။ ၼိူဝ်လွႆၼႆႉ ဢိူဝ်ႈ မီးတူၼ်ႈမႆႉ လူမ်ႉလူင်း ဢဝ်ၸွႆႈမႃးသီႇလႄႈၼၼ်ႉ မီးဢၼ်မိၼ်ၼႃႇ မီးဢၼ်မိၼ် ဢဝ်ၸွႆႈမႃးသီႇၵမ်း။ Awesome. Watch out! သၼ်ႇလဵၵ်းၼႃႇ သၼ်ႇလဵၵ်းၼႃႇ။ Watch out! Awesome. ဢဝ် မီးၼႃႇၼႆႉ ဢူၺ်း။ ၼၼ်ႉၼႃႇ။ Awesome. ဢူၺ်း။ ၶေၼႃႇ။ ပႆၵၼ်ၼႆႉ ငႄႈတီႈၵျူဝ်းၶႃႈ ဢၵႆႇငွႆႈ ၵေႃႈဝႃႈၼႃႇ တႃႇ M4 လုပ်ႉၼႆႉ Baru kemarin pernah. M4 ini. Nggak ada corrida, Bong. Alamak, siapa nama kau ini? Ini lagi gratis. Apa anjing, apa kau? Oh. Tet, tet, tet. Botol, botol, sumpah, ganteng kali tu, ah. Badut Nusa tu. You know. Hello, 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 ni hao. Someone has been here. Someone has been here. တၢႆ တၢႆၼႄႉၼႄႉ။ โอ้โห my god. Don't give up. Your teammates can still recall you. Help! Marked a location. โอ้โห ယိၼ်းတူတူၺ်း ယိၼ်းတူယူႇ။ ဢၼ်ၼႆႉ ၼႃႈ ၶဝ်ႈပႆတီႈလႂ်ၵွၼ်ႇ။ Please recall me. No, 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 no. Awesome. Please recall me. Help! Help! I'm being surrounded! Please recall me. Please recall me. Excellent work. I'm recalling a teammate. Thanks. Let's go. Okay, okay. Thank you, thank you. Anjing. Kampung, anjing, anjing. Sampai sekampung. ဢိူဝ်ႈ။ မႆႈၼႃႇလႄႈ။ คนเขียนอะไรวะ I made the top three just now. I need a weapon. I need a weapon. Watch out! I need a weapon. Marked a location. ၸဝ်ႈတဵမ်ၸႂ်ပဵၼ်။ ဢၢပ်ႇမူတ်းဢႃႈ။ ၶဝ်ယိပ်းသၼၢႆးၶႅၼ်ႇၵႅပ်ႈၶဝ်ၼႆႉ ၵႃႈၵၢၼ်သပ်းၽူဝ်။ ဢေႃႈ မီးၵႃႈ မီးၵႃႈ။ ယိမ်လႆႈဝႃႈၼႃႇ။ လူင်းမႃး လူင်းမႃး ၶဝ်ႈ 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 ၶဝ်ႈ။ လႅဝ်ႉ။ မီး မီး။ ၵိုတ်းထႅင်ႈၼႃႇ ပီႈတၢင်း။ မီးတႄႉၵေႃႈ မီးၵႃႈၼႆႉ။ Watch out! Help! ဢူဝ်ႈ ႁိူၺ်း ႁိူၺ်း မႃး မႃး မႂ်ႇသွင် မႂ်ႇသွင် မႃးၵမ်း။ ပေႃးမၼ်းၼႆႉ သမ်ႉမႃး။ Watch out! မႃးၸွႆႈ။ Awesome. မၼ်းမႃး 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 ယိုဝ်းၵွၼ်ႇ ယိုဝ်းၵွၼ်ႇ။ Watch out! ယူႇၼိူဝ် ယူႇၼိူဝ် ယူႇၼိူဝ်။ လူင်းမႃးၵမ်းမၼ်းၵေႃႈ မႃးၸွႆႈၵၼ်ၼႃႇ မႃးသီႇ မႃးသီႇ။ Help! မႃးသီႇ မႃးၵႃႈ။ ၼွၵ်ႈ။ မႃးသီႇၸွႆႈၵၼ်။ ဢဝ် ဢဝ်။ မီးသွင်တူဝ်။ ၵိူၼ်းၵိုတ်းဢိတ်းလႅဝ်ႉ။ ယႃႇၼႃႇတူင်ႉ ယႃႇၼႃႇတူင်ႉ ယႃႇၼႃႇတူင်ႉ။ ၶႃႈလႆႈၸွႆႈၵၼ်ၼႃႇ မၢၵ်ႇပွမ်းဝတ်ႉၶိုၼ်းလႃႈ။ Awesome. Awesome. ၶဝ်ဝူတ်ႉ ၶဝ်ဝူတ်ႉဢွၵ်ႇပၢၵ်ႇၼႆႉ ၶဝ်ၺႃးၶႃၵၼ်ယူႇ။ မီးၶွင်ႉၽၢႆႇပုၼ်ႉၼေႃႈ ၶွင်ႉၽၢႆႇပုၼ်ႉၼေႃႈ ၶွင်ႉၽၢႆႇၶႂႃမိုဝ်းၼၼ်ႉၼႃႇ။ ၵမ်းလႃႈပီႈၼႃႇ။ မႃးတႅၵ်ႇၽၵ်း မီးမၢၵ်ႇတႅၵ်ႇဝႃႈ။ မႃး ၶိုၼ်ႈၸွမ်းမၼ်းမႃး။ ၸႂ်ယဵၼ် သွင်တူဝ်ၼႃႇ မႃးၶိုၼ်ႈၼေႃႈ ၶိုၼ်ႈၼႃႇ။ ယႃႇၶိုၼ်ႈၸွမ်းမၼ်း ဝႃႈလႄႈ ဝႃႈလႄႈ ဝႃႈလႄႈ။ ယူႇႁိုဝ်ထႅင်ႈ။ ဢူၺ်း မၢၵ်ႇၵွင်ႈမူတ်းဝႃႈ။ လၢႆၵွင်ႈဢႃႈ။ လၢႆၵွင်ႈၼႆႉ။ ၼၼ်ႉ ပႆႇမႃးၼႆႉ။ I need a weapon. I got five eliminations just now. I got one elimination. It is showtime. Good luck, mates. မီးၵူၼ်းၼႃႇ။ Marked a location. ၼႆႉ။ Watch out! လႆႈယိၼ်းသဵင်ၼႃႇ။ ၼႆႉ လဵၼ်ႈၼႆႉ။ Watch out! ဢူဝ်ႈ။ Watch out! Watch out! I'll get the gun. Watch out! Help! Please recall me. Help! Marked a location. ဢိူဝ်ႈ။